ယဝ်ႉၵေႃႈ တဵၵ်းဢွၵ်ႇၵႂႃႇၶႃႈၼေႃႈ။ ယဝ်ႉၵေႃႈ တဵၵ်းဢွၵ်ႇၵႂႃႇၶႃႈၼႃႈ။ ပေႃးယဝ်ႉၵေႃႈ ဢူဝ်ႇၶေႇ ၵႃႈၼႆႉ မၼ်းႁၢႆၶႃႈၼႃႈ။ ၸွင်ႇႁၼ်ၶႃႈ၊ ၵႃႈၼႆႉ မၼ်းႁၢႆၶႃႈၼႃႈ။ ဢၼ်ဝႃႈ ဢိၼ်ႇသျွတ်ႉ ၵႃႈၼႆႉ ႁၢႆၶႃႈၼေႃႈ။ ဢူဝ်ႇၶေႇ ပေႃးယဝ်ႉၵေႃႈ တဵၵ်းဢွၵ်ႇၵႂႃႇၽၢႆႇၼွၵ်ႈၶႃႈၼေႃႈ။ ၼႆႉၶႃႈၼႃႈ၊ တဵၵ်းတီႈၼႆႈၶႃႈၼေႃႈ။ ၶႃႈတႄႉၶႃႈ မႄးႁႅင်းၶႃႈၼႃႈ။ ၶႃႈမႃးသႂ်ႇႁၢင်ႈၼႆၵေႃႈ ၶိုၼ်းမႄးၽႅတ်ႈပႅတ်ႈႁၢင်ႈႁႂ်ႈၼႆၵူၺ်းၼေႃႈ။ ဢူဝ်ႇၶေႇ ပေႃးယဝ်ႉၵေႃႈ လိူၵ်ႈၵႃႈၼႆႉ ႁဝ်းလိူၵ်ႈပၼ် 60 ၶႃႈၼႃႈ။ ပေႃးတဵၵ်းၵႃႈႁိမ်းၼႆႉၼႆ မၼ်းတေမႃးၶႃႈၼေႃႈ။ မၼ်းတေၼႄဝႆႉ မိူဝ်ႈတေၸၢင်ႈတေပဵၼ် 30 ၶႃႈၼႃႈ။ ႁဝ်းလိူၵ်ႈပၼ် 60 ၶႃႈၼေႃႈ။ လိူၵ်ႈပၼ် 60 ယဝ်ႉၵေႃႈ ဢူဝ်ႇၶေႇ ႁဝ်းၵႂႃႇၶႃႈၼေႃႈ။ တဵၵ်းတီႈၽိူၵ်ႇၽိူၵ်ႇတၢင်းၼိူဝ်ၼႆႉၶႃႈၼႃႈ။ ဢူၺ်း ဢၼ်ၼႆႉၵေႃႈ ၸၼ်ယၢပ်ႇ။ ဢၼ်ၼႆႉၶႃႈၼႃႈ ဢၼ်ၼိူဝ်ၼႆႉၶႃႈၼေႃႈ။ တဵၵ်းၵႂႃႇၵႃႈၼႆႉ ပေႃးယဝ်ႉ မၼ်းတေမႃးၸွင်ႇယၢင်ႇၶႃႈၼေႃႈ။ ใหม่ รองพื้นซูเปอร์สเตย์ลูมิแมตต์แบบซอง พกง่าย เบาผิว ช็อปเลย ယဝ်ႉမႃး မႃး ႁဵတ်းၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းပိုတ်ႇပၼ်ႁႂ်ႈဝီႇတီႇဢူဝ်ႇယဝ်ႉၼႃႇၶႃႈၼႃႈ။ တေလႆႈပိုတ်ႇႁႂ်ႈဢိတ်းဢိတ်းၶႃႈၼေႃႈ။ တွၼ်ႈတႃႇဝီႇတီႇဢူဝ်ႇမၼ်းတေယဝ်ႉၶႃႈၼႃႈ။ လၢႆးမၼ်းတႄႉၵေႃႈ ဢမ်ႇယၢပ်ႇၶႃႈၼႃႈ ဢူၺ်းၵေႃႉၶဝ်။ ဢၼ်လွင်ႈယႂ်ႇမၼ်းတႄႉၵေႃႈ မိူဝ်ႈႁဝ်းတတ်းတေႃႇဝီႇတီႇဢူဝ်ႇမၼ်းၼၼ်ႉၼႃႇ မိူဝ်ႈႁဝ်းတတ်းတေႃႇဝီႇတီႇဢူဝ်ႇမၼ်းၼၼ်ႉ ႁႂ်ႈမၼ်းပဵၼ်တွၼ်ႈလဵဝ်ၼၼ်ႉၼႃႇၼေႃႈ။ ပေႃးႁဝ်းမႃးၶဵင်ႇတွၼ်ႈၽၢႆႇၼႃႈလႆႈၵေႃႈ တွၼ်ႈၽၢႆႇလင်ၵေႃႈ မၼ်းၶိုၼ်းၵေႃႈ မၼ်းလႆႈၵႂႃႇၸွမ်းၶႃႈၼႃႇ။ ယွၼ်ႉပိူဝ်ႈဝႃႈ ႁဝ်းတူၺ်းဝီႇတီႇဢူဝ်ႇမၼ်းႁူဝ်ၼၼ်ႉၼႆၵေႃႈ ႁဝ်းလတ်းၵူၺ်းၼေႃႈ။ ပေႃးမၼ်းလႆႈတၢင်းၼႃႈၵေႃႈ တၢင်းလင်ၵေႃႈ ဢူဝ်ႇၶေႇၸွမ်းၼၼ်ႉၶႃႈၼႃႇ။ မၼ်းၵေႃႈပဵၼ်ပူႇၸမ်ၼၼ်ႉၶႃႈၼေႃႈ။ တႄႇပေႃးႁႂ်ႈၶႅမ်ႉတႄႉၵေႃႈ ႁဝ်းၵေႃႈတတ်းတေႃႇႁႂ်ႈၶိုၵ်ႉမိူဝ်ႈႁဝ်းလတ်းၼၼ်ႉၶႃႈၼႃႇ။ တဵၵ်းၼႆႉ ပေႃးဢမ်ႇထၢႆႇတွၼ်ႈလဵဝ်ၵေႃႈ မႃးၸပ်းၵၼ်ၼႆ မၼ်းတေလႆႈၸပ်းလၢႆလၢႆလႄႈ သိပ်းလၢႆတွၼ်ႈၼႆ မၼ်းၵေႃႈတေဢမ်ႇပေႃးၶိုၵ်ႉၼၼ်ႉၶႃႈၼေႃႈ။ မၼ်းယဝ်ႉ မၼ်းၵပ်းယၢပ်ႇၶႃႈၼႃႇ။ ၼၼ်ႉလႄႈၵေႃႈ ၶႃႈထၢႆႇဝီႇတီႇဢူဝ်ႇတွၼ်ႈလဵဝ် လတ်းၵမ်းလဵဝ် ႁႂ်ႈယဝ်ႉႁႂ်ႈၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ ယဝ်ႉၶႃႈၼႃႇ။ ႁဝ်းၶႃႈဢွၵ်ႇၵႂႃႇတူၺ်းၽၢႆႇၼွၵ်ႈၶႃႈၼေႃႈ။ ဢွၵ်ႇၵႂႃႇလၢႆးလဵဝ်ၵူၺ်းၶႃႈ။ ၼႆႉၼေႃႈ ၶႃႈမႃးတူၺ်းၼႂ်းၶႅပ်းႁၢင်ႈၶႃႈၼႃႇ။ ဢၼ်ၼႆႉၶႃႈ ပဵၼ်ပုင်ႇၸမ်ၼႆႉၶႃႈၼေႃႈ။ ၼႆႉၶႃႈၼႃႇ။ ဢေႃႈၶႃႈ ပေႃးၶႅၼ်း ဢေႇပီႇ ၸွင်ႇၸၢမ်းၼၼ်ႉ ၵေႃႈတူၺ်းၵၼ်ၶႃႈၼႃႇ။ လႄႈ ပဵၼ်သိပ်းလႄႈၵေႃႈ ၼူတ်ႈပၼ်ၼႆႉ တႃႇဝႃႈ ႁႂ်ႈၶိုၼ်ႈဢွၵ်ႇမႃးၼႃႇ ႁဝ်းတႄႉ ၼႆၶႃႈၼေႃႈ။ လႄႈ မၼ်းၵေႃႈ ၸႂ်ႉၽိတ်ႉၵၢႆ ၼူတ်ႈပၼ်ၶၢင်ႈၵၼ်ၶႃႈၼႃႇ။ ၶႃႈ တႃႇလႄႈၼေႃႈ ႁဝ်းၵေႃႈ ၶိုၼ်းၸႂ်ႉၽိတ်ႉၵၢႆ ၵေႃႈၼူတ်ႈ ပၼ်ၼၼ်ႉၼႃႇ။ ဢူဝ်ႇၶေႇ ဢၼ်ၼႆႉၵေႃႈ လႆႈၵႂႃႇၼႆႉ တေမီးသဵင်ၶၢဝ်ႇဝႆႉၶႃႈၼေႃႈ။ ၼႂ်းသဵင်ၵဵမ်းမၼ်း မၼ်းၵေႃႈ ၶႃႈပိၵ်ႉဝႆႉၵေႃႈ ၶႃႈလိုမ်းပိုတ်ႇၼႃႇ။ ၸိူဝ်းဢၼ်ၶႂ်ႈပိုတ်ႇပႃးသဵင်ၵဵမ်းၵေႃႈ ၶိုၼ်းၵႂႃႇပိုတ်ႇၵေႃႈလႆႈၶႃႈၼေႃႈ။ ပိုတ်ႇသဵင်ၵဵမ်းမၼ်းၼႆၵွၼ်ႇၵၼ်ၼႃႇ။ တႃႇမိူဝ်ႈၵႆႈၶႃႈ ႁဵတ်းဝႆႉဢဝ်ၵမ်းၶႃႈၼႃႇ၊ တႄႇႁဵတ်းဝႆႉၵမ်း ၶႃႈထၢႆႇဝီႇတီႇဢူဝ်ႇ မၼ်းထၢႆႇဢမ်ႇလႆႈၶႃႈၼေႃႈ၊ မၼ်းပႃးသဵင်ၶႃႈ ၵေႃႈၶႃႈၶိုၼ်းလႆႈမႄးထၢႆႇထႅင်ႈၵမ်းၼၼ်ႉၼႃႇ။ ႁဵတ်းပိူဝ်ႈမၼ်းပဵၼ် မၼ်းတေပဵၼ်ၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉတႄႉၵေႃႈ ၶႃႈထၢႆႇဝႆႉမိူဝ်ႈၵႆႈၼၼ်ႉၼႃႇ၊ မိူဝ်ႈၵႆႈၼၼ်ႉၼႃႇ သဵင်ၵဵမ်းမၼ်းၵေႃႈ ၶႃႈဢမ်ႇပိၵ်ႉ၊ သဵင်ၵူၼ်းၵေႃႈ ၶႃႈဢမ်ႇပိၵ်ႉ။ ပေႃးႁႂ်ႈလီတႄႉၵေႃႈ သဵင်ၵဵမ်းမၼ်းသႂ်ႇဢီႈဢီႈၵူၺ်းၶႃႈၼေႃႈ၊ ယႃႇပေသႂ်ႇၼမ်ၶႃႈၼႃႇ။ သဵင်ၵဵမ်းမၼ်း မၼ်းတေႁဵတ်းႁႂ်ႈသုၵ်ႉသၵ်ႉဢီႈဢီႈၶႃႈၼေႃႈ။ ၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ သဵင်ၵဵမ်းမၼ်းၵေႃႈပႃး သဵင်ၵူၼ်းမၼ်းၵေႃႈပႃးၼၼ်ႉၶႃႈၼႃႇ။ ၼႆႉတႄႉၵေႃႈ တေဢူဝ်ႇၶေႇၶႃႈၼေႃႈ။ မိူဝ်ႈၵႆႈၶႃႈလိုမ်းပိုတ်ႇၶႃႈၼႃႇ ၶိုၼ်းၵႂႃႇပိုတ်ႇ။ မိူဝ်ႈႁဝ်း ပေႃးႁဝ်းတၼ်းႁၢင်ႈမၼ်းယဝ်ႉၵေႃႈ မၼ်းဢူဝ်ႇၶေႇယဝ်ႉၼႆၵေႃႈ ၶိုၼ်းၵႂႃႇပိုတ်ႇသဵင်ၵဵမ်းမၼ်းၵေႃႈ ၸင်ႇလႆႈၶိုၼ်းတမ်းၶႃႈၼေႃႈ။ မိူဝ်ႈၵႆႈၶႃႈလိုမ်းပိုတ်ႇၶႃႈၼႃႇ ၵူႈၵေႃႉၶႃႈ။ ၵမ်းၶႃႈၼႃႇ ၶႃႈတေၶိုၼ်းၵႂႃႇၼႄၶႃႈၼေႃႈ။ ၵူႈၵေႃႉၶႃႈ ပွင်ႇၸႂ်ၶႃႈၼႃႇ။ ဢၼ်ၼႆႉၶႃႈ ႁဝ်းၶိုၼ်းဢွၵ်ႇၵႂႃႇႁူၼ်လင်ၶႃႈ။ မၼ်းတေမႃးၵႃႈၼႆႉၶႃႈၼႃႇ။ မိူဝ်ႈၵႆႈသဵင်ၵဵမ်းမၼ်းၼႆႉၶႃႈ ၼၼ်ႉၼႃႇ မိူဝ်ႈၵႆႈၶႃႈ သဵင်ၵဵမ်းမၼ်းၵႃႈၼႆႉၶႃႈ ပိၵ်ႉဝႆႉၶႃႈၼေႃႈ။ မၼ်းမီးသဵင်ၵဵမ်းၶႃႈၼႃႇ။ ဢူဝ်ႇၶေႇၶႃႈၼႃႇ။ ယွၼ်ႉပိူဝ်ႈဝႃႈ ပေႃးထွမ်ႇ ပေႃးႁဝ်း မိူဝ်ႈႁဝ်းတတ်းတေႃႇၼၼ်ႉ ပေႃးႁဝ်းဢမ်ႇပိၵ်ႉသဵင်ၵဵမ်းမၼ်းၼႆ ႁဝ်း တေဝႃႈႁဝ်းထွမ်ႇသဵင်မၼ်းၵေႃႈ မၼ်းဢမ်ႇမႅၼ်ႈလီဢႃႈ။ မၼ်းသုၵ်ႉသၵ်ႉၶႃႈၼႃႇ တၢင်းသဵင်ၵဵမ်း တၢင်းသဵင်ၵူၼ်းၼႆႉ။ မိူဝ်ႈၵႆႈၶႃႈ ပိၵ်ႉဝႆႉသဵင်ၵဵမ်းၶႃႈၼေႃႈ။ ႁဝ်းၶႃႈတဵၵ်းၶဝ်ႈၵႂႃႇတီႈႁၢင်ႈၵဵမ်းမၼ်းၼႆႉၶႃႈၼႃႇ ၼႆႉၶႃႈၼႃႇ။ ပေႃးယဝ်ႉ ႁဝ်းၶႃႈမႃးလိူၼ်ႈထႅဝ်ၼိူဝ်ၼႆႉၶႃႈၼေႃႈ။ မၼ်းတေမီးၶႃႈၼႃႇ ယၢမ်းၼႆႉမီးသဵင်ၶႃႈၼေႃႈ။ ၵႃႈၼႆႉ မၼ်းတေပဵၼ် 0 ဝႆႉၶႃႈၼႃႇ။ ႁဝ်းၶႃႈတၢင်ႇဝႆႉ ႁႂ်ႈထိုင် 100 မိူၼ်ၸိူင်ႉၶဝ်တၢင်ႇဝႆႉ မိူဝ်ႈလဵဝ်ၸႃႉၼႃႇၼေႃႈ။ ဢူဝ်ႇၶေႇ ၶႃႈၼႆႉၶႃႈၼႃႇ။ ယဝ်ႉၵေႃႈ တဵၵ်းၶိတ်ႇထုၵ်ႇၶႃႈၼေႃႈ။ တဵၵ်းပၼ်တီႈၶိတ်ႇထုၵ်ႇၼႆႉ ၼႆႉၶႃႈၼႃႇ။ တဵၵ်းပၼ်တီႈၶိတ်ႇထုၵ်ႇၼႆႉ မၼ်းၵေႃႈဢမ်ႇလူဝ်ႇသူးသၢင်ႈၶႃႈၼႃႇ။ ပေႃးသႂ်ႇသဵင်ယဝ်ႉၵေႃႈ သႂ်ႇသဵင်ႁႂ်ႈၼႆၵေႃႈ ဢူဝ်ႇၶေႇၶႃႈၼႃႇ။ ပေႃးယဝ်ႉၵေႃႈ ၶႃႈၶိုၼ်းတၢဝ်းလူတ်ႇဢွၵ်ႇၼႆၵေႃႈ မၼ်းၵေႃႈလႆႈမိူၼ်ၵဝ်ႇၶႃႈၼေႃႈ။ တီႈတဵၵ်းၵေႃႈ မိူဝ်ႈၵႆႈၶႃႈလိုမ်းပိုတ်ႇဝႆႉၶႃႈၼႃႇ။ ဢေႃႈၶႃႈ ယူႇမွၵ်ႈဢူၺ်းၵေႃႉၶဝ် တေမေႃၵၼ်ယူႇၶႃႈၼေႃႈ။ ဢမ်ႇမေႃတီႈလႂ်ၵေႃႈ ၶိုၼ်းထၢမ်မႃးလႆႈၶႃႈၼႃႇ။ မႂ်ႇသုင်တင်းသဵင်ႈၶႃႈ။